မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 25 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈၶႃႈ တေၵဵပ်းဢဝ်ၶၢဝ်ႇမိူင်းတႆးပွတ်းႁွင်ႇၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းလႆႈႁၼ်ၶၢဝ်ႇဢၼ်ၼိုင်ႈၶႃႈၼေႃႈ ဢၼ်တီႈသိုၵ်းလွႆ TNLA ပေႉၵိၼ်ၸၢဝ်းၶိူဝ်းလီႇသေႃး ပေႉၵိၼ်ၸၢဝ်းၶိူဝ်းလီႇသေႃး ၼႂ်းမိူင်းတႆးပွတ်းႁွင်ႇ ဢၼ်ပဵၼ်တီႈ ၼႂ်းၼႃႈတီႈသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉ ဝၢႆးသေပၢင်တိုၵ်း သိုၵ်းသိူဝ် သိုၵ်းၵူဝ်းၵၢင်ႉလႄႈ TNLA ပဵၼ်ပၢင်တိုၵ်းၵၼ်ၼႆ သုမ်း ၽၢႆႇသိုၵ်းၵူဝ်းၵၢင်ႉၼၼ်ႉ ဢထမ်ႇမတဵၵ်းတဵင်ၵဵပ်းသိုၵ်း ၸၢဝ်းၶိူဝ်းလီႇသေႃး ႁၢဝ်ႈႁႅင်းလႄႈ ၵူၼ်းလူင် ပူႇၵၢင်ႉၵူၼ်း ၸၢဝ်းၶိူဝ်းလီႇသေႃး တေၵႂႃႇလၢတ်ႈ တေၵႂႃႇတွင်းပၢၼ်ႇဢဝ်ၵူၼ်းဝၢၼ်ႈၵူၼ်းသူၼ်မၼ်းလႄႈ ထုၵ်ႇၸုမ်းသိုၵ်း TNLA ႁိုဝ် သိုၵ်းလွႆၶဝ် ဢဝ်ၵႂႃႇႁႅမ်တၢႆပႅတ်ႈၼႆသေ ၵူၼ်းၸၢဝ်းၶိူဝ်းလီႇသေႃး ၸိူဝ်းၼႆႉ လႆႈဢွၼ်ၵၼ် ၶၢႆႉပၢႆႈ ဢွၵ်ႇတီႈယူႇတၼ်းသဝ်းသေ မိူဝ်ႈလဵဝ် လူဝ်ႇတၢင်းၸွႆႈထႅမ်တႄႉတႄႉဝႃႈၼႆ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းၼၼ်ႉ တူၺ်းထိုင်ပၼ် ၸၢဝ်းၶိူဝ်းလီႇသေႃး ဢၼ်ထုၵ်ႇၸၢဝ်းၶိူဝ်း သိုၵ်းလွႆ TNLA ၶဝ် ပေႉၵိၼ်လူလၢႆၼၼ်ႉသေၵမ်း။ ၼႂ်းဝၼ်းမိူဝ်ႈၼႆႉ မိူဝ်ႈလဵဝ်ၼႆႉ သိုၵ်းလွႆ TNLA ၼႆႉ ဢမ်ႇဝႃႈၸိူင်ႉႁိုဝ် ၵွပ်ႈပိူဝ်ႈဝႃႈ တိုဝ်ႉလႄႈ ၸင်ႇၺႃးသိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ ႁူမ်ႈၵၼ် တႃႇတေၵူတ်ႇလၢင်ႉၽဵဝ်ႈမွႆႈပႅတ်ႈၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ၵူၼ်းၸၢဝ်းၶိူဝ်းဢွၼ်ႇ ဢၼ်ဢမ်ႇယၢမ်ႈယိပ်းၵွင်ႈ တႃႇတေတေႃႇသူႈလုၵ်ႉၽိုၼ်ႉၽႂ်လႄႈ တႃႇတေႁိမ်ဢဝ်ၼႃႈဢႃႇၼႃႇ ႁႂ်ႈမႃးပဵၼ်ၼႃႈတီႈပီႈၼႄတူဝ်ၸဝ်ႈၵဝ်ႇၼၼ်ႉ ဢမ်ႇမီးသေဢိတ်း ဢမ်ႇမီးသေပွၵ်ႈၼႆလႄႈ ၸုမ်းသိုၵ်းလွႆ TNLA သမ်ႉ ၵႂႃႇဢထမ်ႇမၵဵပ်းသိုၵ်းတီႈၶဝ်သေဢမ်ႇၵႃး ၸႂ်ႉၼဵၵ်းၶီႈၼဵၵ်းတဵၵ်းတဵင် တေလႆႈႁဵတ်းသိုၵ်းၵူႈႁိူၼ်း ၼိုင်ႈႁိူၼ်းၼိုင်ႈၵေႃႉၼႆသေ ၸၢဝ်းၶိူဝ်းလီႇသေႃးၸိူဝ်းၼႆႉ ၶဝ်ဢမ်ႇၶႂ်ႈႁဵတ်းသေ ၸင်ႇလႆႈဢွၼ်ၵၼ် ၵႂႃႇလၢတ်ႈတီႈပူႇၵၢင်ႉ ပူႇၵႄႇ ပူႇၵၢင်ႉၶဝ်သေ ပူႇၵၢင်ႉၶဝ်ဢွၵ်ႇၼႃႈ တႃႇတေၵႂႃႇတွင်းပၢၼ်ႇလႄႈ တေၵႂႃႇ ယွၼ်းတွင်းပၢၼ်ႇတီႈသိုၵ်းလွႆ TNLA ၼႆသေ သိုၵ်းလွႆ TNLA မတ်ႉဢဝ်ပူႇၵၢင်ႉၵေႃႉၼႆႉ ၵႂႃႇပေႃႉတၢႆပႅတ်ႈၼႆ။ ဢၼ်ၼႆႉပဵၼ်လွင်ႈတၢင်းၵႅတ်ႇလႄႈ လွင်ႈတၢင်းမိူၵ်ႈ ၼႂ်းၸုမ်းသိုၵ်းလွႆ TNLA တႄႉတႄႉဝႃႈဝႃႈ။ ပေႃးႁဝ်းဝႃႈ ပီႈၼွင်ႉလွႆၼႆ သမ်ႉတေၽိတ်းၸႂ်။ ပေႃးဝႃႈသိုၵ်းတဢၢင်း TNLA ၼႆ ပေႃးဝႃႈသိုၵ်း TNLA ၼႆ မၼ်းတေပဵၼ်ၵူၼ်းသိုၵ်းၶဝ်ၵူၺ်း။ ပေႃးဝႃႈပီႈၼွင်ႉလွႆၼႆ သမ်ႉတေပႃးၵၼ်မူတ်း သမ်ႉတေပႃးၵၼ်မူတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၼႆႉ သိုၵ်းလွႆ TNLA ၼႆႉ ၵွႆၵႂႃႇၵေႃႈလီယဝ်ႉ။ ၶဝ်ဢမ်ႇတူၺ်းၼႃႈၽႂ် ၶဝ်ဢမ်ႇတူၺ်းၼႃႈပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ဢမ်ႇတူၺ်းထိုင် ၸၢဝ်းၶိူဝ်းလႂ်ပဵၼ်ၸိူင်ႉႁိုဝ်ၼႆၼၼ်ႉ ၶဝ်ၶႂ်ႈလႆႈဢႃႇၼႃႇသေ တႃႇတေတိုၵ်းဢဝ်ၸူဝ်ႈၵႅပ်ႉ ၸူဝ်ႈၽႅပ်ႉတႃ ၶိုၼ်းလႆႈဝၢင်းၶိူင်ႈၵွင်ႈၵၢင်ႇ ပၼ်သိုၵ်းၵူဝ်းၵၢင်ႉထႅင်ႈ တေမီးဝႃႈၸိူင်ႉၼႆထႅင်ႈ။ မိူဝ်ႈဝၼ်းဢွၼ်တၢင်းၼၼ်ႉ လႆႈႁၼ်သိုၵ်းၵူဝ်းၵၢင်ႉ ယွၼ်းၼွမ်းၶႃႈ သိုၵ်း TNLA လႄႈ ၸုမ်း PDF ၵေႃႈ ႁူမ်ႈၼွမ်းယွမ်းၸူး ၸုမ်းသိုၵ်းမၢၼ်ႈ ၸုမ်းသိုၵ်းမၢၼ်ႈ ၼႃႈၽႃႉၼႃႈၵမ်ၶဝ်သေ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းၵူဝ်းၵၢင်ႉၶဝ် ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ UWSA တႃႇတေၽဵဝ်ႈပႅတ်ႈ ၸုမ်းသိုၵ်းလွႆ TNLA ၼၼ်ႉၼႆ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်ပၼ်ႁႅင်းယူႇၶႃႈ။ ၵူၺ်းၵႃႈဝႃႈ သင်ဝႃႈ ဢုပ်ႉပိူင်ႇၵႂႃႇလႆႈ ၼႂ်းမိူင်းတႆးပွတ်းႁွင်ႇ တင်းမူတ်းတင်းသဵင်ႈယဝ်ႉၼႆ ၸွင်ႇတေပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းႁိုဝ်ၼႆ သိုၵ်းၵူဝ်းၵၢင်ႉၵေႃႈ ဢွၵ်ႇလၢႆးယဝ်ႉ၊ သိုၵ်းဝႃႉၵေႃႈ ဢွၵ်ႇလၢႆးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢွၵ်ႇလၢႆးမႃးၸိူဝ်းၼႆႉ ၸုမ်းလႂ်ယူႇၵေႃႈ တိုၼ်းဢမ်ႇမီးၽွၼ်းလီ ပုၼ်ႈတႃႇတႆးႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈ ႁႂ်ႈပွင်ႇၸႂ်တီႈၼႆႈ။ ဢၼ်ႁဵတ်းပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်းၶႃႈတႄႉတႄႉၼၼ်ႉ မီးၸုမ်းလဵဝ် မီးၵေႃႉလဵဝ် တေဢွၼ်ႁူဝ်ထူဝ်းၼႃႈ ႁႂ်ႈမိူင်းတႆးၼၼ်ႉ ပူၼ်ႉလွတ်ႈဢွၵ်ႇတႂ်ႈၶီႈၶႃႈ ၸုမ်းသိုၵ်းမိူၵ်ႈမႆႈ ဢၼ်ဝႃႈၼၼ်ႉ တေလႆႈႁႃႉဢမ်ႇလႆႈၼႆ ႁဝ်းၶႃႈလူဝ်ႇၵမ်ႉထႅမ်ပၼ်ႁႅင်းမၼ်းၸဝ်ႈ ၸိူင်ႉၼၼ်ၵူၺ်း။ ၵမ်းၼႆႉ ပေႃးဝႃႈၵေႃႈ ဝႃႈၸိူင်ႉၼၼ်ယဝ်ႉ သမ်ႉတေႁဵတ်းၸိူင်ႉႁိုဝ်ၵေႃႉလႂ်လႃႇၼႆ လၢတ်ႈၸိုဝ်ႈမၼ်းမႃး။ ၵမ်းၼႆႉ ၵဝ်ၶႃႈတေလၢတ်ႈၼႄဝႃႈ ပေႃးႁဝ်းၶႃႈတေတွၵ်ႇဢဝ်ၸိုဝ်ႈသဵင် ၵေႃႉဢၼ်ဢွၼ်ႁူဝ်ထူဝ်းၼႃႈလႄႈ တႃႇတေဢုပ်ႇမူဝ်းၵၢၼ်မိူင်းလႄႈၵၢၼ်သိုၵ်းၼၼ်ႉ ဢၼ်ပိူၼ်ႈၸင်းမၼ်းၸဝ်ႈ သမ်ႉမီးဝႆႉလၢႆၽၢႆႇလၢႆတၢင်းလႄႈ ဢၼ်ႁူမ်ႈႁွမ်းၸွမ်းၵၼ်သေ တႃႇတေတိုၵ်းပႅတ်ႈ မၼ်းၸဝ်ႈၼၼ်ႉၵေႃႈ တိုၵ်ႉၶတ်းၸႂ်ယူႇတႃႇသေႇလႄႈၼႆ တေဢမ်ႇပေႃးထုၵ်ႇမႅၼ်ႈယူႇၼႆ ၶႃႈႁဝ်းၶႂ်ႈလၢတ်ႈထိုင်ၸိူင်ႉၼႆ။ ၼွမ်းၶႃႈၼေႃႈ။ ၶႂ်ႈလၢတ်ႈထိုင်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၸိူဝ်းၼႆႉ လွင်ႈဢၼ်ပဵၼ်သိုၵ်းလွႆ TNLA ၶဝ်မိူၵ်ႈၼႆႉ မၼ်းဢမ်ႇထုၵ်ႇလီပဵၼ်လႃးလႃး။ ၵွပ်ႈပိူဝ်ႈပဵၼ်မႃးယဝ်ႉ ႁဝ်းႁႃး ၼင်ႇၵၼ်ၶိုၼ်းတိုၵ်းယိုဝ်းၵၼ် ၶိုၼ်းလမ်းၽၼ်းၵၼ်ၼႆႉ ပဵၼ်ဝႆႉၸိူင်ႉႁိုဝ်ၶႃႈၼႆ ဢၼ်ၼႆႉၶႂ်ႈၽၢၵ်ႇထိုင်ဝႆႉဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈၶဝ် မိူဝ်ႈဢွၼ်တၢင်းၼၼ်ႉ ၶဝ်ပေႉၵိၼ်တႆးႁဝ်းၶႃႈ ၸုမ်းသိုၵ်းလွႆ TNLA။ ၵွပ်ႈပိူဝ်ႈၼၼ်လႄႈ သိုၵ်းလွႆ TNLA ပေႉၵိၼ်တႆးႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ယွၼ်ႉဝႃႈ ၶဝ်ဝႃႈၶဝ်ၵတ်ႉၶႅၼ်ႇ ၶဝ်တႃႇတေတိုၵ်းဢဝ်လႆႈမိူင်း မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ဢၼ်ၶဝ်ဢုပ်ႉပိူင်ႇၵႂႃႇ ၼႂ်းဝၼ်းမိူဝ်ႈၼႆႉ တေလႆႈၵွၼ်းၶေႃ တေလႆႈလွတ်ႈလႅဝ်းလႅဝ်း တေလႆႈမီးဢႃႇၼႃႇ။ ၵမ်းလိုၼ်းသုတ်းမႃး ဢမ်ႇမီးဢႃႇၼႃႇသင်ၶႃႈ။ ၵူၺ်းၵႃႈ ဢၼ်ၼႃႇၼၼ်ႉ ၼႃႇလုၵ်ႈလၢင်းၵၢင်တဝ်ႈ ပေႃႈမႄႈပီႈၼွင်ႉ ၵူၼ်းၸၢဝ်းၶိူဝ်းလွႆႁဝ်းၶႃႈ ပွတ်းၼၼ်ႉၵူၺ်း။ ဢၼ်ပီႈၼွင်ႉလွႆႁဝ်းၶႃႈ လႆႈပၢႆႈလႆႈသုတ်ႉလူင်းမႃးပွတ်းၸၢၼ်းလႄႈ ၶဝ်ႈမႃးထိုင်မိူင်းထႆးၼႆႉ ၵွပ်ႈပိူဝ်ႈဝႃႈ ၸုမ်းသိုၵ်းလွႆ TNLA ၶဝ်ႁဵတ်းဝႆႉ ဢမ်ႇၸႂ်ႈတႆးႁဵတ်းပၼ်ၶဝ်။ ဢၼ်ၼႆႉပွင်ႇဝႃႈ လႆႈႁၼ်တႅတ်ႈတႅတ်ႈလႅင်းလႅင်းယဝ်ႉၶႃႈၼႃႈ။ ဢၼ်ၼႆႉၶႃႈၼႃႈ။ ၵမ်းၼႆႉၵေႃႈ ၶႃႈတေမႃးၵဵပ်းဢဝ် ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24 3 လိူၼ် ပီ 2026 ၼၼ်ႉၶႃႈၼေႃႈ။ ပီ 2026 ၼၼ်ႉ သိုၵ်းၵူဝ်းၵၢင်ႉ MNDAA တိုၵ်းသူၼ်း ႁႂ်ႈသိုၵ်းလွႆ TNLA ႁႂ်ႈမႃးဝၢင်းၶိူင်ႈၵွင်ႈၵၢင်ႇ တီႈလုမ်း ၸႄႈဝဵင်း MNDAA ၼႂ်းဝဵင်းၵူတ်ႉၶၢႆ ဝၼ်းထီႉ 24 3 လိူၼ် ပီ 2026 ၼေႃႇႁၢၼ်။ ၽူႈၶဝ်ႈၸုမ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၸိူဝ်းၸႃႉဢၼ်ပၢႆႈမူၵ်းသွၼ်ႉတူဝ်ယူႇ ဝႆႉယူႇတီႈၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ သင်ၸိူဝ်ႉဝႃႈ မႃးလူင်းသဵၼ်ႈမၢႆၸိုဝ်ႈ တီႈလုမ်းၸႄႈဝဵင်းတပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းဢူၺ်းလီ တီႇမူဝ်ႇၶရေႇတိၵ်ႉ ၸိူဝ်ႉၸၢတ်ႈမိူင်းမၢၼ်ႈ MNDAA ဢၢႆႈၸုမ်းၼႆႉၵေႃႈ မေႃယူႇ ဝႅၵ်ႇၶႃမၢၼ်ႈႁေယူႇၶႃႈၼႃႈ၊ ဝႅၵ်ႇၶႃမၢၼ်ႈ လီႁမ်ၶႄႇႁေယူႇၶႃႈ ၶဝ်ၸိူဝ်းၼႆႉ MNDAA သေ ဝၢင်းၶိူင်ႈၵွင်ႈၵၢင်ႇလႄႈ ၶူဝ်းၼုင်ႈယူႇသဝ်း မိူၼ်ၵူၼ်းမိူင်း ၵူၼ်းမိူင်းတႄႉၼႆၸိုင် တၵ်းတေလႆႈၶိုၼ်းပွၵ်ႈမိူဝ်းႁိူၼ်းၽႂ်မၼ်းၼႆ သိုဝ်ႇၶၢဝ်ႇ ဢေႇရႃႇဝတီႇ ဢွၵ်ႇဝႆႉၼင်ႇၼႆ။ ဢွၵ်ႇဝႆႉၼင်ႇၼႆ။ ၽူႈမီးပုၼ်ႈၽွၼ်း သိုၵ်းၵူဝ်းၵၢင်ႉ MNDAA ၵေႃႉၼိုင်ႈလၢတ်ႈဝႃႈ ၽွင်းဢၼ်ယၢမ်းပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇၵူၼ်းၸႃႉၶဝ်ႈပႃးသိုၵ်းၵူၼ်းမိူင်း TNLA လႄႈ ၵူၼ်းသိုၵ်းၶဝ်ၸိူဝ်းၼၼ်ႉ ဢွၼ်ႁူဝ် ဢွၼ်ၵူဝ်ႁေသေ ဢွၵ်ႇပၢႆႈ သွၼ်ႉမႅပ်ႇတူဝ်ဝႆႉယူႇၸိူဝ်းၼၼ်ႉ ဢမ်ႇဝႃႈယၢမ်းလဵဝ် တေပႅပ်ႉသွၼ်ႉတူဝ် သွၼ်ႉယူႇ ႁိုဝ် ဢမ်ႇလႆႈပႅပ်ႉသွၼ်ႉတူဝ်ယူႇၵေႃႈယဝ်ႉ ႁႂ်ႈဢွၼ်ၵၼ်ႁိပ်ႇမႃးလူင်းသဵၼ်ႈမၢႆ တီႈလုမ်းၸႄႈဝဵင်း MNDAA သေ ပွၵ်ႈမိူဝ်းပဵၼ်ၵူၼ်းမိူင်းၶိုၼ်း မိူၼ်ၵဝ်ႇလႆႈယဝ်ႉ။ ဢမ်ႇလူဝ်ႇၵူဝ်ႁေသေ ပၢႆႈၵၢၼ် ၵဵပ်းသဵၼ်ႈမၢႆႁူဝ်ၵူၼ်းၼႆ ဢမ်ႇၸႂ်ႈဝႃႈ တေတီႉၺွပ်းသေဢိတ်း ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ဢဝ်လွၵ်းလၢႆးၵတ်းယဵၼ်သေ ဢဝ်လွၵ်းလၢႆးလွၵ်ႇလႅၼ်သေ တႃႇတေၺွပ်းလႆႈတူဝ်သိုၵ်းလွႆ TNLA ဢၼ်မိူၵ်ႈၸိူဝ်းၼၼ်ႉႁေ တႃႇတေႁႅမ်တၢႆပႅတ်ႈၶႃႈၼႃႇ။ သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉၼႆႉ ၽႅၼ်ၵၢၼ်ၶဝ်ၼဵၼ်းလီၼႃႇ။ ယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ၽူႈပၼ်ၶၢဝ်ႇလႄႈ ၽူႈဢၼ်ၵမ်ႉထႅမ်ပၼ် ၶဝ်ႈၼမ်ႉတၢင်းၵိၼ် သိုၵ်းလွႆ TNLA ၶဝ် ဢၼ်ပူၼ်ႉမႃးၸိူဝ်းၼၼ်ႉ တေဢမ်ႇတီႉၺွပ်းလႄႈ ဢမ်ႇလူဝ်ႇလႆႈၵူဝ်သင် ဝႃႈၼႆ။ ၼွၵ်ႈသေၼၼ်ႉၵေႃႈ သိုပ်ႇလၢတ်ႈထႅင်ႈဝႃႈ ၵူၼ်းႁိူၼ်းၵူၼ်းယေး ၵူၼ်းသိုၵ်းလွႆ TNLA ၸိူဝ်းထုၵ်ႇတီႉၺွပ်းလႆႈၼၼ်ႉ လႆႈထုၵ်ႇၵုမ်းၶင်ဝႆႉ တီႈဝဵင်းမိူင်းၵူဝ်းသေ ၸိူဝ်းၶဝ်ဢမ်ႇလႆႈထုၵ်ႇၺႃးတဵၵ်းတဵင် ပေႃႉထုပ်ႉသင်လႄႈ ယႃႇပေမႆႈၸႂ် ဝႃႈၼႆ။ ယႃႇပေမႆႈၸႂ် ဝႃႈၼႆ။ သိုပ်ႇလၢတ်ႈၼႄထႅင်ႈဝႃႈ သင်ဝႃႈၺႃးတီႉၺွပ်း တီႈလၢၼ်ႇ တီႈၵဵတ်ႉ သိုၵ်းၵူဝ်းၵၢင်ႉ MNDAA သေ မီးသဵၼ်ႈမၢႆဝႆႉပေႃးၼႆ ဢမ်ႇလူဝ်ႇမႆႈၸႂ်သင်။ သင်ဝႃႈမီးၵွင်ႈၵၢင်ႇ ဢမ်ႇၼၼ် ၶူဝ်းသိုၵ်းၼႆ ႁႂ်ႈမႃးမွပ်ႈဢၢပ်ႈပၼ်သေၵမ်း။ လွင်ႈၼႆႉ ဢမ်ႇၸႂ်ႈဝႃႈ တေသိမ်းဢဝ်ၵွင်ႈၵၢင်ႇ သိုၵ်းလွႆ TNLA ၶဝ်။ ပေႃးၽူႈယႂ်ႇၵူၼ်းလူင်ၶဝ် တူၵ်းလူင်းလႆႈၸႂ်ၵၼ်ယဝ်ႉၼႆ ႁဝ်းတေမွပ်ႈဢၢပ်ႈပၼ် သိုၵ်းလွႆ TNLA ၶဝ်ၶိုၼ်းယူႇ။ ႁဝ်းၶႃႈသိမ်းဢဝ်ဝႆႉ ၸူဝ်ႈၵႅပ်ႉၵူၺ်း ဝႃႈၼႆ။ သိုၵ်းၵူဝ်းၵၢင်ႉၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ လွၵ်းလၢႆးပၢႆးဝူၼ်ႉ တၢင်းမေႃ ၵိုင်ႇတၢင်းပဵၼ်လုၵ်ႈၼွင်ႉၶႄႇလႄႈ လုၵ်ႈၼွင်ႉမၢၼ်ႈယူႇ ၶဝ်ၸိူဝ်းၼႆႉၵေႃႈ ဢၼ်လႅၼ်ႈၸွမ်းၵူၼ်းၶႄႇလႄႈ ၵူၼ်းမၢၼ်ႈၼၼ်ႉ မီးဝႃႉလႄႈ သိုၵ်းၵူဝ်းၵၢင်ႉၼႆႉ ဝၢင်းၽႅၼ်တႃႇလွၵ်ႇ ဢဝ်ႁႂ်ႈၵူၼ်းလွႆငိူဝ်ႈထႅင်ႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ တပ်ႉၽူင်းၵျေႃႇၵေႃႈ တေငိူဝ်ႈႁိုဝ်ဢမ်ႇငိူဝ်ႈၼႆၼၼ်ႉတႄႉၵေႃႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈမႃးၽတ်းႁေႃးတူၺ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်တီႈဝႃႈ ဢဝ်ၼမ်ႉၽိုင်ႈတႃးဝႆႉတူၼ်ႈမႆႉသေ ႁႂ်ႈၽိုင်ႈၶိုၼ်ႈမႃးတွမ်ၶိုၼ်းၵူၺ်းၶႃႈၼႃႇ။ ဢၼ်ၼႆႉ ပေႃးမၼ်းမႃးတွမ်ယဝ်ႉၵေႃႈ မၼ်းတေႁိုဝ်လႃႇ၊ မၼ်းတေၵိၼ်ၼမ်ႉမၼ်းၶိုၼ်းႁႃႉ၊ ဢမ်ႇၼၼ် မၼ်းတေၺႃးမူတ်ႉၶူပ်းတၢႆပႅတ်ႈႁႃႉၼႆ ဢၼ်ၼႆႉလီလႆႈဝူၼ်ႉၶႃႈ။ လူဝ်ႇလႆႈႁဵတ်းၸိူင်ႉၼႆၶႃႈဢေႃႈ ၽႅၼ်ၵၢၼ်သိုၵ်းၼႂ်းမိူင်းတႆးႁဝ်းၶႃႈ။ ပေႃးလႆႈၽႅၼ်ၵၢၼ်ၸိူင်ႉၼႆယဝ်ႉ ဝႃႉ UWSA လႄႈ သိုၵ်းၵူဝ်းၵၢင်ႉ MNDAA ၼႆႉ တိုၼ်းတေထိုင်ယိူင်းမၢႆ ၼႂ်းမိူင်းတႆးပွတ်းႁွင်ႇ ဢၼ်တေပဵၼ်တီႈၵၢၼ်ၵႃႉၸွမ်းလႅၼ်လိၼ်လႄႈသင် ဢၼ်ပဵၼ်တီႈၵဵပ်းၶွၼ်ႇယွၼ်းငိုၼ်းလႆႈတႃႇ ၶဝ်ႈၼႂ်းမုၵ်ႉၸုမ်းၼမ်ၼၼ်ႉၼႆ ၶဝ်ဢၢၼ်းဝၢင်းၽႅၼ်ပၼ်ၸိူင်ႉၼႆယဝ်ႉ။ ၵူၺ်းၵႃႈ ႁဝ်းၶႃႈ တႆးလူး တေႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လွင်ႈဢၼ်မီးၶၢဝ်ႇဢၼ်ဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇ ဢဝ်ၵူၼ်းၼုမ်ႇ ၸၢဝ်းၶိူဝ်းတဢၢင်းသေ လွၵ်ႇငိုတ်ႈဝႃႈ တေၶဝ်ႈႁဵတ်းသိုၵ်းၼႆၼၼ်ႉၵေႃႈ မၼ်းပၢၵ်ႇပႅတ်ႈဝႃႈ ပဵၼ်ၶၢဝ်ႇၽၢင်ၵူၺ်း ဝႃႈၼႆ။ ဝၢႆးသေ သိုၵ်းၵူဝ်းၵၢင်ႉ လႆႈပဵၼ်ပၼ်ႁႃ ၽိတ်းထဵင်မေႃး လွင်ႈၼႃႈလိၼ်ၵၼ်တင်း သိုၵ်းလွႆ TNLA တီႈၼႂ်းၸႄႈဝဵင်းၵူတ်ႉၶၢႆ လႄႈ ၸႄႈဝဵင်းသႅၼ်ဝီ ၸႄႈဝဵင်းသႅၼ်ဝီ မိူဝ်ႈၼႂ်းလိူၼ်ပူၼ်ႉမႃးၼၼ်ႉယဝ်ႉ ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ် MNDAA ၶဝ် ၶဝ်ႈလေႃႇတိုၵ်းသိမ်းဢဝ် ဝဵင်းမိူင်းၵုတ်ႈ ဝဵင်းၵူတ်ႉၶၢႆသေ ႁူမ်ႈတင်းတပ်ႉသိုၵ်းယၶႅင်ႇ AA ယၢမ်းလဵဝ်ၼၼ်ႉသေ သိုပ်ႇၵုမ်းၵမ်ဢုပ်ႉပိူင်ႇၼႃႈလိၼ် ၵၢၼ်ၵႃႉၶၢႆ 105 လၵ်း မူႇၸေႊ လႄႈ ဝၢၼ်ႈၸိူဝ်းႁိမ်းႁွမ်းၸိူဝ်းၼၼ်ႉသေ ၵၢၼ်ၽွင်းငမ်း TNLA ၶဝ်ၵေႃႈ ဢမ်ႇမီးယဝ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ် တွင်းပႃးပေၶိၼ်ႇမိူဝ်ႈလီလႃႇ တပ်ႉၽူင်းၶျေႃႇ မႅၼ်ႈႁႅၼ်းလီၼႃႇ မိူဝ်ႈၼႆႉ။ ဝၢႆးသေ သိုၵ်းလွႆ TNLA လႄႈ သိုၵ်းၵူဝ်းၵၢင်ႉ MNDAA ႁူပ်ႉဢုပ်ႇဢူဝ်းၵၼ်တီႈ ဝဵင်းလဝ်ႉၵႆႇ ၶၢဝ်းတၢင်း 4 ဝၼ်းယဝ်ႉ လႆႈႁူႉဝႃႈ ၽူႈဢွၼ်ႁူဝ်တင်းသွင်ၽၢႆႇ လႆႈၶေႃႈတူၵ်းလူင်းၵၼ် ၵမ်ႈၽွင်ႈ မိူၼ်ၼင်ႇ ၵၢၼ်ၵိုတ်းတိုၵ်းလွင်ႈ MNDAA တေသိုပ်ႇဢုပ်ႉပိူင်ႇ ၵုမ်းၵမ်ဝဵင်းၵူတ်ႉၶၢႆၵႂႃႇ၊ လွင်ႈသိုၵ်းၵူဝ်းၵၢင်ႉ MNDAA ပွႆႇပၼ်ၽူႈယွမ်းသိုၵ်း TNLA ပၢၵ်ႇပၢႆလႄႈ လွင်ႈသိုပ်ႇပဵၼ်ဢူၺ်းလီၵၼ်ၵႂႃႇ ၶၢဝ်းၼႃႈ ၸိူဝ်းၼႆႉၼႆယဝ်ႉ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၼၼ်ႉ လႆႈဢုပ်ႇဢူဝ်းပႃး လွင်ႈၵႅတ်ႇၶႄ တူင်ႇဝူင်းတဢၢင်း ၼႂ်းၸႄႈဝဵင်းၵူတ်ႉၶၢႆလႄႈ ဝၢၼ်ႈႁိမ်းႁွမ်း၊ လွင်ႈထိင်းသိမ်း လွင်ႈၽိင်ႈငႄႈ ၽိင်ႈထုင်းတဢၢင်း ဢိၵ်ႇတင်း လွင်ႈပၼ်ၶႂၢင်ႉ ႁႂ်ႈသိုၵ်းလွႆ TNLA ၵႂႃႇမႃးလႆႈ လွတ်ႈလွတ်ႈလႅဝ်းလႅဝ်း ၼႂ်းပိုၼ်ႉတီႈ ဢၼ်မီးဢိူင်ႇဝၢၼ်ႈတဢၢင်း ၸိူဝ်းၼႆႉ ၼႆယူႇယဝ်ႉ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24၊ 3 လိူၼ် ပီ 2026 ၼၼ်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ပေႉၵိၼ်တႆး ပိူၼ်ႈဢမ်ႇပိူၼ်ႈတႆးၶႃႈလူး၊ ပိူၼ်ႈဢမ်ႇမိူၼ်တႆးၶႃႈ။ မီးတႆးၵေႃႈ သူႁဵတ်းလႆႈ ႁႅမ်တၢႆလႆႈ၊ ႁႅမ်တၢႆယဝ်ႉၵေႃႈ ဢမ်ႇလႆႈတွပ်ႇလႆႈထဵင် ဢမ်ႇလႆႈပၼ်ၵႃႈႁူဝ်ၵႃႈဢၼ်ၼၼ်ႉၼႆၼႆႉ မီးတႆးဝႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တႆးဢၼ်သူႁဵတ်းၵႂႃႇၸိူဝ်းၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ သူၵေႃႈတိုၼ်းတေႁူႉယူႇဝႃႈ ပေႃးသူႁူႉဝႃႈ တႆးၼႆႉ သူပေႉၵိၼ်လႄႈ ပိူၼ်ႈဢမ်ႇႁဵတ်းႁင်းသူၶိုၼ်းၼၼ်ႉ ပဵၼ်ၽူႈဢွၼ်ႁူဝ်ငိူဝ်ႈ။ တႆးဢၼ်သူယၢမ်ႈ တႆးဢၼ်သူယၢမ်ႈ ပေႉၵိၼ်လူလၢႆၼၼ်ႉ ၵွပ်ႈပိူဝ်ႈဝႃႈ မီးၸုမ်းၽူႈဢွၼ်ႁူဝ် ယိပ်းၵွင်ႈၵၢင်ႇ ၸုမ်းၼိုင်ႈငိူဝ်ႈလႄႈ သူၸင်ႇႁဵတ်းလႆႈၵႃႈၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉ ဢဝ်ၶိုၼ်းတဵမ်တဵမ် သိုၵ်းဝႃႉ ႁဵတ်းပၼ်သူ တွပ်ႇတႅၼ်းပၼ်သူၶိုၼ်းယဝ်ႉ ၵႃႈလႆႈယွမ်းၵူမ်ႈႁူဝ်ပၼ်ပိူၼ်ႈယဵပ်ႇယူႇယဝ်ႉ။ ၼႂ်းဝၼ်းမိူဝ်ႈၼႆႉ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶိုၼ်းဝူၼ်ႉတူၺ်းလီလီ။ လွင်ႈတၢင်းပိူင်ပဵၼ်ဢၼ်ၼႆႉ တေႁဵတ်းၸိူင်ႉႁိုဝ်လႄႈ တေဢမ်ႇမီးလွင်ႈတၢင်း တိုၵ်းတေႃးၵၼ်ႁႃႉၼႆ ပေႃးသိုၵ်းလွႆမီးႁႅင်းမႃး ပေႃးသိုၵ်းလွႆမီးႁႅင်းမႃး ၶဝ်သမ်ႉၵျႃးလႄႈ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၵႃး ႁႅမ်တၢႆလူလၢႆၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၼၼ်ႉ မီးမႃးၼမ်ၼႃယဝ်ႉလႄႈ ၸင်ႇလႆႈဝႃႈ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉ ၼႂ်းၵၢၼ်လုၵ်ႉၽိုၼ်ႉ ၼႂ်းၵၢၼ်လုၵ်ႉၽိုၼ်ႉ TNLA တႄႉတႄႉဝႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၶႃႈ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉၼင်ႇၵဝ်ႇၶႃႈၼေႃႈ ဝၼ်းထီႉ 24 မိူၼ်ၵၼ်ၶႃႈၼၼ်ႉၼႆ။ ဢၼ်ၼႆႉၵေႃႈ မိူဝ်ႈၵႆႈ ၶၢဝ်ႇဢၼ်ပူၼ်ႉမႃး မိူဝ်ႈၵႆႈၼၼ်ႉၵေႃႈ ပဵၼ်ငဝ်းလႅင်းႁုင်ႈမႂ်ႇ ၵူၺ်းၵႃႈ ပဵၼ်ၼေႃႇႁၢၼ်ၼႆၶႃႈၼေႃႈ။ ဢၼ်ၼႆႉသမ်ႉ ပဵၼ်သိူဝ်ထိူၼ်ႇၼႆၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ထႅင်ႈ ပွတ်းဢွၼ်ႇတွၼ်ႈၼိုင်ႈသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီ ဢၼ်လီ လီလႆႈပွင်ႇၸႂ် လီလႆႈၶႆႈၸႂ်တႄႉတႄႉၶႃႈ။ ဝၢႆးသေ သိုၵ်းၵူဝ်းၵၢင်ႉ MNDAA သိမ်းဢဝ်လႆႈ ဝဵင်းမိူင်းၵုတ်ႈ တင်းမူတ်းယဝ်ႉ သိုၵ်းၵူဝ်းၵၢင်ႉ MNDAA ဢထမ်ႇမ ၵဵပ်းသိုၵ်း တီႈၵူၼ်းဝၢၼ်ႈတဢၢင်း ဝၼ်းထီႉ 24၊ 3 လိူၼ် ပီ 2026 သိူဝ်ထိူၼ်ႇ တပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈတဵၵ်းတဵင် ၵဵပ်းသိုၵ်းမႂ်ႇ တီႈၵူၼ်းဝၢၼ်ႈ ၸၢဝ်းၶိူဝ်းတဢၢင်း တီႈၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼႆ ၶၢဝ်ႇၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ လႆႈႁူႉဝႃႈ တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းၵူဝ်းၵၢင်ႉ ဢဝ်ၶူဝ်းသိုၵ်း ဢၢပ်ႈပၼ် တီႈဝၢၼ်ႈၸၢဝ်းတဢၢင်း ဢၼ်မီးဝႆႉ ၼႂ်းပိုၼ်ႉတီႈ ထုင်ႉမိူင်းၸီး တႃႈမိူင်းငႄး လႄႈ တၵ်ႉၵႃႇၼၢႆး ၼႂ်းၸႄႈဝဵင်းၵူတ်ႉၶၢႆၼၼ်ႉသေ တဵၵ်းၸႂ်ႉႁႂ်ႈၶဝ်ႁဵတ်းသိုၵ်းၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 22 3 လိူၼ် ပီ 2026 တပ်ႉသိုၵ်းၵူဝ်းၵၢင်ႉ MNDAA လႆႈဢဝ်ၶူဝ်းသိုၵ်း ဢၢပ်ႈပၼ်တီႈ ဝၢၼ်ႈၸၢဝ်းၶိူဝ်းတဢၢင်း ဝၢၼ်ႈၵွင်းၼိမ် ပဵင်းလူင် ၵွင်းၶၢၼ် ၼမ်ႉမေႃႇ လႄႈ ဝၢၼ်ႈၼမ်ႉသႃႇ ဢၼ်မီးဝႆႉၼႂ်းထုင်ႉမိူင်းၸီး ၼၼ်ႉသေ လၢတ်ႈဝႃႈ တေလႆႈၶဝ်ႈႁဵတ်းသိုၵ်း ၼိုင်ႈဝၢၼ်ႈလႂ်သွင်ၵေႃႉ ဝႃႈၼႆ။ ပိၵ်ႉသမ်ႉဝႃႈ ၶဝ်ဢၢပ်ႈပၼ်ၶူဝ်းသိုၵ်းသေ တဵၵ်းၸႂ်ႉၶဝ်ႁဵတ်းသိုၵ်းၼႆသေတႃႉ ဢမ်ႇလႆႈၵႂႃႇၶိုၼ်ႈပၢင်သွၼ်ၵၢၼ်သိုၵ်းသင် ဢမ်ႇၼၼ် လႆႈၶဝ်ႈႁဵတ်းသိုၵ်းၸွမ်းပိူင်မၼ်းသေ တဵၵ်းၸႂ်ႉၶဝ်ၶဝ်ႈႁဵတ်းသိုၵ်း မိူၼ်ၼင်ႇ သိုၵ်းၵူၼ်းမိူင်း ဢၼ်တေလႆႈယူႇပႂ်ႉၼႂ်းဝၢၼ်ႈၼၼ်ႉၼႆယဝ်ႉ။ လႅင်ႈၶၢဝ်ႇၼၼ်ႉလၢတ်ႈဝႃႈ ႁႂ်ႈၵႂႃႇယူႇတီႈတပ်ႉၶဝ်သေ ၶဝ်တႃႇသေႇ။ ပိူင်ၸိူင်ႉၼၼ်တႄႉ ဢမ်ႇပႆႇႁဵတ်းၼင်ႇၵဝ်ႇ။ တေႃႈလဵဝ် ၶဝ်ဢဝ်ၶူဝ်းသိုၵ်း ဢၢပ်ႈပၼ်သေ ႁႂ်ႈၶိုၼ်းယူႇဝႆႉၼႂ်းဝၢၼ်ႈၸိူင်ႉၼၼ်ၵူၺ်း။ ၶဝ်ႁႂ်ႈႁဝ်းၶႃႈ ၶဝ်ႈႁဵတ်းသိုၵ်းၵူၼ်းမိူင်းၸိူင်ႉၼႆၵူၺ်း။ ၶၵ်ႉထီႉၼိုင်ႈၼႆႉ လူဝ်ႇလႆႈသၢင်ႈတပ်ႉသိုၵ်း လူဝ်ႇလႆႈသၢင်ႈတပ်ႉသိုၵ်းၶဝ်ၵႅၼ်ႇၶႅင်။ ၵူၼ်းပိုၼ်ႉတီႈၶဝ်ၵေႃႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတပ်ႉသိုၵ်းတူဝ်ၵဝ်ႇလႄႈ ၶဝ်ၵေႃႈဢမ်ႇၶႂ်ႈႁဵတ်းသိုၵ်းၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈၸဝ်ႈၵဝ်ႇ ဢမ်ႇပေႉပိူၼ်ႈလႆႈၼၼ်ႉ ၸဝ်ႈၵဝ်ႇဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းႁိုဝ် တီႈၶဝ်လႆႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်ၵူၼ်းဝၢၼ်ႈၼႂ်းပိုၼ်ႉတီႈ တႃႈမိူင်းငႄး လႄႈ တဵၵ်း တႅၵ်ႇၼၢႆးၼၼ်ႉသေ တဵၵ်းဢထမ်ႇမ ႁႂ်ႈၵူၼ်းပိုၼ်ႉတီႈ ၼုင်ႈၶူဝ်းသိုၵ်းၵူဝ်းၵၢင်ႉၶဝ်သေ ပေႃးဢမ်ႇႁဵတ်းဢမ်ႇလႆႈၼႆသေ ႁႂ်ႈႁဵတ်းသိုၵ်းၵူၼ်းမိူင်း တႃႇပႂ်ႉဝၢၼ်ႈလႆႈႁူႉၸွမ်းၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ဝၢႆးၼၼ်ႉ ဢဝ်ၵူဝ်းၵၢင်ႉ သိုၵ်းၵူဝ်းၵၢင်ႉၶဝ် မႃးႁွင်ႉလၢတ်ႈဝႃႈ ပေႃးၼႃႈႁိူၼ်းၼိုင်ႈလင် မီးၽူႈၸၢႆးသွင်ၵေႃႉ တေလႆႈပဵၼ်သိုၵ်းၼိုင်ႈၵေႃႉ၊ ပေႃးမီးၼၢင်းယိင်းသၢမ်ၵေႃႉ တေလႆႈႁဵတ်းသိုၵ်းၼိုင်ႈၵေႃႉ။ ၵူၼ်းပိုၼ်ႉတီႈၶဝ် ဢမ်ႇၶႂ်ႈႁဵတ်း ဢမ်ႇႁတ်းလၢတ်ႈသင်ၶိုၼ်းသေ ဢမ်ႇႁတ်းလၢတ်ႈသင်ၶိုၼ်းလႄႈ ၸင်ႇလႆႈထွမ်ႇသေ ပွၵ်ႈမိူဝ်းၶိုၼ်းၼၼ်ႉယဝ်ႉ ဝႃႈၼႆ။ သိုၵ်းၵူဝ်းၵၢင်ႉ MND ၶဝ်ၼႆႉ တဵၵ်းဢထမ်ႇမ ၵဵပ်းသိုၵ်းမႂ်ႇ တီႈၵူၼ်းမိူင်းၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉၶဝ် ႁႂ်ႈၶဝ်ႈႁၢပ်ႇၵၢၼ်သိုၵ်း တီႈၼႂ်းတပ်ႉသိုၵ်းၶဝ်သေ ၸႂ်ႉလွၵ်းလၢႆးပိူင်ဢုပ်ႉပိူင်ႇ ႁဵတ်းႁႂ်ႈၵူၼ်းပိုၼ်ႉတီႈ လႆႈၵူဝ်ႁႄၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24 3 လိူၼ် ပီ 2026 ၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈ လွၵ်းလၢႆးပိူင်ပဵၼ်ဢၼ်ၼႆႉၼႆႉ ႁဝ်းၶႃႈ ၶိုၼ်းမႃးတူၺ်းၸွမ်းၵၼ်ၶႃႈၼႃႈ။ ႁဝ်းၶႃႈ ၶိုၼ်းမႃးတူၺ်းၵႂႃႇၸွမ်းၵၼ်။ ယဝ်ႉၵေႃႈ ဢၼ်တီႈတႆးႁဝ်းၶႃႈ ၵႂႃႇႁဵတ်းဝႆႉ ၵူၼ်းၼႂ်းသိုၵ်း ၼႂ်းၸုမ်းသိုၵ်းၵူဝ်းၵၢင်ႉၵေႃႈ မီးတင်းၼမ်ၶႃႈ။ မိူဝ်ႈပၢင်တိုၵ်း 1027 ၼၼ်ႉ လုၵ်ႈဢွၼ်ႇတႆးႁဝ်းၶႃႈ ဢၼ်လုၵ်ႉတီႈလဝ်ႉၵႆႇ တႃႇတေပွၵ်ႈမႃးၶိုၼ်း ဝဵင်းလႃႈသဵဝ်ႈ ဝဵင်းသႅၼ်ဝီ ၸိူဝ်းၼႆႉ သိုၵ်းၵူဝ်းၵၢင်ႉၶဝ် ၺွပ်းဢဝ်ၵႂႃႇႁဵတ်းသိုၵ်း တင်းၼမ်တင်းလၢႆ။ ၵူၺ်းၵႃႈ ၶၢဝ်ႇၸိူဝ်းၼႆႉၼႆ ၵူၼ်းပိုၼ်ႉတီႈၶဝ် သမ်ႉဢမ်ႇႁတ်းလၢတ်ႈဢွၵ်ႇမႃးသေ ႁဝ်းၶႃႈၸိူဝ်းၼႆႉၵေႃႈ ဢမ်ႇၸၢင်ႈသိုပ်ႇသူင်ႇပိုၼ်ၽႄႈပၼ်ၼႆ ဢၼ်ၼႆႉၵေႃႈ ပဵၼ်လွင်ႈတၢင်းတူၵ်းတႅမ်ႇၶွင်တႆးႁဝ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၸၢဝ်းၶိူဝ်းတဢၢင်းၶဝ် ပဵၼ်သိုၵ်းၵူၼ်းလွႆၶဝ်ၼၼ်ႉ ၶဝ်ယင်းႁၵ်ႉ။ ၵူၺ်းၵႃႈ တႆးႁဝ်းၶႃႈၼႆႉသမ်ႉ ပေႃးမိူၼ်ၸိူင်ႉၼင်ႇ ႁဝ်းမႃးလၢတ်ႈပုင်ႇတႅၵ်ႈမၼ်း မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၼႆႉၼႆႉ ႁဝ်းမိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇၶဝ်လႆႈ။ ၵူၺ်းၵႃႈ တေဢဝ်ၼႂ်းပီ 2026 ၼႆႉ ပေႃးဝႃႈၶဝ်တိုၵ်ႉဢဝ်ၼမ်ႉမၼ်းလူၼ်ႈယူႇ ပေႃးၼႆၸိုင် ၼႂ်းၸၢတ်ႈပၢၼ်သိုၵ်းၶူဝ်းၶဵဝ် SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉ လီလႆႈလၢႆႈပႅတ်ႈယဝ်ႉၶႃႈ၊ ဢမ်ႇလီလႆႈဝႆႉယဝ်ႉၶႃႈၼႃႈ။ ဢမ်ႇၸႂ်ႈဝႃႈ ဢမ်ႇလီလႆႈဝႆႉၸိူင်ႉႁိုဝ်လႃႇ၊ ဢမ်ႇလီလႆႈဝႆႉ သိူဝ်ႈၶူဝ်းၶဝ်ၼၼ်ႉၶႃႈ။ သိူဝ်ႈၶူဝ်းၶဝ်ၼၼ်ႉ မၼ်းပဵၼ်သိူဝ်ႈၶူဝ်းဢၼ်ပႅတ်ႈလၢႆ ၸႂ်ႉသိူဝ်ႈၶူဝ်းဢၼ်ၸၼ်ႉတႅမ်ႇ သိူဝ်ႈၶူဝ်းဢၼ်ဢမ်ႇမီးမုၼ် မီးဢူႇ မီးၽူင်းသင်လႄႈ ႁဝ်းၶႃႈၸင်ႇလႆႈတူၵ်းတႅမ်ႇမႃးၸွမ်းၵၼ် ၸိူင်ႉၼႆ။ ၶဝ်ထိုင်တီႈလႂ် ႁဝ်းၶႃႈတုၵ်ႉၶထိုင်တီႈၼၼ်ႈၼႆ။ ဢၼ်ၼႆႉပွင်ႇဝႃႈ ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ လီလႆႈပွင်ႇၸႂ်ယဝ်ႉၶႃႈၼႃႈ။ လီလႆႈပွင်ႇၸႂ်ယဝ်ႉၶႃႈ။ သင်ဝႃႈဢမ်ႇပွင်ႇၸႂ်ၼႆ တေဢဝ်ၼႂ်းပီ 2026 တေႃႇထိုင်ပီ 2027 ၼႆႉ ၼႂ်းၶၢဝ်းတၢင်း 2 ပီၼႆႉ တေႁဵတ်းႁႂ်ႈမိူင်းတႆးလီႁႃႉ၊ တေႁဵတ်းႁႂ်ႈမိူင်းတႆးတူၵ်းတႅမ်ႇၵႂႃႇထႅင်ႈၼႆ ဢၼ်ၼႆႉယူႇတီႈ SSPP ပွင်ႇၸႂ်ႁႃႉ ဢမ်ႇပွင်ႇၸႂ်။ မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်း ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵဵပ်းၶွၼ်ႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပဵၼ်ငဝ်ႈၸုမ်း SSPP ၼၼ်ႉ လီလႆႈထတ်းထွင်လႄႈ လီလႆႈႁပ်ႉထွမ်ႇသဵင်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း လီလႆႈၸႅတ်ႈသေ ဢၼ်တီႈဝႃႈ ၶဝ်မႃးတၢင်ႇလၢတ်ႈ ဢၼ်ၼႆႉႁဵတ်းတႄႉႁႃႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉၼႆ လီလႆႈထတ်းၵွၼ်ႇ ၸင်ႇၵွႆႈပေႃႉထူပ်းၸႅတ်ႈထၢမ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၵေႃႈ ပဵၼ်ဢၼ်လီယူႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ SSPP ႁဝ်းၶႃႈ မီးသင်လီလႃႇၼႆ ဢမ်ႇမီးသင်လီ။ ၵမ်းလိုၼ်းသုတ်းမႃးၵေႃႈ ယဝ်ႉယူႇတီႈ SSPP ၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ပဵၼ်တႆးဢမ်ႇမေႃပွင်ႇၸႂ်တႆး၊ ပဵၼ်သိုၵ်းတႆးဢမ်ႇႁဵတ်းၵၢၼ်ပၼ်တႃႇၵူၼ်းမိူင်းတႆး၊ ပဵၼ်သိုၵ်းတႆးၵိၼ်ၶဝ်ႈတႆး သမ်ႉႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼႆႉလႄႈ ၵူၼ်းမိူင်းႁဝ်းၶႃႈ ၸင်ႇလႆႈဢွၵ်ႇမႃးလၢတ်ႈဝႃႈ SSPP ၼၼ်ႉ မီးၵေႃႈဢမ်ႇလီ၊ ဢမ်ႇမီးၵေႃႈၵႃႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၼႂ်းၸၢတ်ႈပၢၼ်ၶူဝ်းၶဵဝ်ၼၼ်ႉ ဢမ်ႇမီးၽွၼ်းလီသင်သေဢိတ်းၼႆၶႃႈ။ ဢၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လၢတ်ႈမႃးၸိူင်ႉၼၼ်ၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။